မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၼိူဝ်ၸိၵ်းလွႆ ယဵၼ်းပဵၼ်သီလိူင်ၶမ်းလူင်ဝႆႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ပိူင်ပဵၼ်လၢၵ်ႇလၢၵ်ႇလၢႆးလၢႆးၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ ၾၢင်ႁၢင်ႈမိူဝ်ႈဢမ်ႇပႆႇႁဵတ်းႁၢင်ႈလႄႈ ဝၢႆးလင်သေႁဵတ်းႁၢင်ႈယဝ်ႉ မီးလွင်ႈပႅၵ်ႇပိူင်ႈၵၼ်ၵႂႃႇ ၸိူင်ႉႁိုဝ်ၼႆ ၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ယုမ်ႇယမ်ဝႃႈ လၢႆလၢႆၵေႃႉ တေလႆႈတွၼ်ႈသွၼ်ၶႃႈၼႃႇ။ လွင်ႈတၢင်းႁူဝ်ယွႆႈယႅမ်ႉပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၸွင်ႇလၢၵ်ႇလၢႆးၶႃႈ ပီႈၼွင်ႉၶႃႈ။ ၸိၵ်းလွႆ ပၢႆၸိၵ်းလွႆၼႆႉ ယဵၼ်းပဵၼ်သီလိူင်ၶမ်းလူင်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းႁူဝ်ၶမ်ႈ 5 မူင်းပၢႆ 45 မိၼိတ်ႉၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်လၢၵ်ႇလၢၵ်ႇလၢႆးလၢႆး ၼိူဝ်ၸိၵ်းပၢႆလွႆၶႃႈၼေႃႈ ဢၼ်မီးဝႆႉယူႇတီႈ ဢိူင်ႇထႃႈၶၼုၼ် ၸႄႈဝဵင်းထွင်းၽႃၽုမ်း ၸႄႈတွၼ်ႈၵၢၼ်ႇၸၼပူႇရီႇၼႆၶႃႈ။ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်သီလိူင်ၶမ်း ႁၢင်ႈလီႁၢင်ႈငၢမ်းလူင်ဝႆႉ ႁဵတ်းၸိူင်ႉၼႆၼႃႇ။ ပိူင်ပဵၼ်ဢၼ်ၼႆႉၼႆႉၼႆႉ ဢဝ်မၢၵ်ႇတႃယူဝ်းယူဝ်း ဝၢႆႇမူင်ႈတူၺ်းၵေႃႈႁၼ်ၼႆဢေႃႈ။ ၵူၺ်းၵႃႈဝႃႈ ပဵၼ်မွၵ်ႈ 5 မိၼိတ်ႉၵႃႈၼၼ်ႉၵူၺ်းၵေႃႈ ၶိုၼ်းပဵၼ်မိူၼ်ပၵ်းၵဝ်ႇပိူင်ၵဝ်ႇၼႆၶႃႈ။ မီးၵူၼ်းဢႅဝ်ႇလႄႇလႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် တီႈဢၼ်ႁၼ်ၼႆႉၵေႃႈ ပဵၼ်ဢၼ်ႁူမ်ႁူမ်ၸူမ်းၸူမ်း တိုၼ်ႇတႃတိုၼ်ႇၸႂ်သေၵေႃႈ ထၢႆႇၶႅပ်းႁၢင်ႈ ထၢႆႇၶလိပ်ႉဝီႇတီႇဢူဝ်ႇဝႆႉ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၶႃႈၼေႃႈ ၵေႃႈမီးၵူၼ်းပၼ်တၢင်းႁၼ်ထိုင် ၼမ်ၼႃႇၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢလူဝ်း ၵၢမ်ႇလီတႄႉယဝ်ႉ တီႈလႆႈႁၼ်ၸိူင်ႉၼႆ ပိူင်ပဵၼ်လၢၵ်ႇလၢႆးၼႃႇၼေႃႈ ႁၢင်ႈလီၼႃႇၼေႃႈ လီတိုၼ်ႇၸႂ်ၼႃႇၼေႃႈ လီၸူမ်းၼႃႇၼေႃႈ ဢူဝ်ႈ တီႈၼၼ်ႈမီးၶမ်းယူဝ်း ပဵၼ်လွႆဢၼ်မီးၶမ်းယူဝ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ မၼ်းၵေႃႈဝႃႈႁဵတ်းၼႆၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈ ဢၼ်ပဵၼ်ၽူႈၶူၼ်ႉၶႂႃႉ ၽူႈလဵပ်ႈႁဵၼ်း ၽူႈလူင်ႉလႅၼ်ႇ ၵဵဝ်ႇၵပ်းလူၺ်ႈသၽႃႇဝသိင်ႇဝႅတ်ႉလွမ်ႉ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လွင်ႈတၢင်းတီႈဢၼ်လႆႈပဵၼ်ၵႂႃႇၼၼ်ႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈသၢႆႁိူဝ်ႈလႅင်း ဢၼ်လုၵ်ႉမႃးတီႈလုၵ်ႈတႃဝၼ်း ၽွင်းႁူဝ်ၶမ်ႈသေၵေႃႈ သမ်ႉမႃးသွင်ႇသႂ်ႇတီႈပၢႆလွႆလႄႈ မၼ်းၵေႃႈႁဵတ်းႁႂ်ႈပဵၼ်သီလိူင် သီႁၢင်ႈလီႁၢင်ႈငၢမ်းၵႂႃႇ ၸိူင်ႉၼင်ႇၼၼ်ယဝ်ႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ထႆးရတ်ႉဢွၵ်ႇဝႆႉၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈထွင်းၽႃၽုမ်းၼႆ ပေႃးဝႃႈၶႃႈတွင်းၽိတ်းၼႆ မၼ်း ပီႈၼွင်ႉၶႃႈ ၸွင်ႇတွင်းၶႃႈ မိူၼ်ႁၢင်ႈႁဝ်းယၢမ်ႈလႆႈထွမ်ႇၶၢဝ်ႇငၢဝ်းၵႂႃႇၶႃႈၼေႃႈ မိူဝ်ႈပူၼ်ႉမႃး တီႈဢၼ်ၶဝ်ၺွပ်းလႆႈၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ဝႃႈၵႂႃႇလွမ်သႄးၶမ်းၼႆၼၼ်ႉၼႃႇ ၵူႈၵေႃႉ ၸွင်ႇမၼ်းၸႂ်ႈတီႈလဵဝ်ၵၼ်တႄႉ ၵေႃႈဢမ်ႇႁူႉယဝ်ႉ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ တၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ မႃးလၢတ်ႈဝႃႈ မၼ်းပဵၼ်သၢႆႁိူဝ်ႈလႅင်း ဢၼ်လုၵ်ႉမႃးတီႈတႃဝၼ်းလႄႈ ယွတ်ႈလွႆ သွင်ႇၸူးၵၼ်လႄႈ ပဵၼ်ၸိူင်ႉၼႆဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ ပွႆးပၢင်ၶႅၵ်ႇၼႆဢေႃႈ ဢၼ်တီႈမၼ်းပဵၼ်ၶၢဝ်ႇငၢဝ်းယူႇၼႆႉတႄႉၵေႃႈ ၼၢင်းႁၢင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢၼ်ပဵၼ်ၸဝ်ႈသၢဝ်ၶႃႈၼေႃႈ ၼႃႈၶဝ်ၼႆႉၵေႃႈ မီးဝႆႉဢၼ်ပဵၼ်ႁွႆးမၢႆႁွႆးႁၢင်ႈတင်းၼမ် ၽိူဝ်ႇဝႃႈမႃးႁၢင်ႈၶိူင်ႈယဝ်ႉၵေႃႈ တေလႆႈဝႃႈဢွၵ်ႇမႃးႁၢင်ႈလီႁၢင်ႈငၢမ်းတႄႉၸိူင်ႉၼႆ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 30 မိၼိတ်ႉၼၼ်ႉၶႃႈ ၵေႃႈမီးၶျၢင်ႉဝႅပ်ႉမဵၵ်ႉဢပ်ႉၼႆၶႃႈၼေႃႈ ပဵၼ်ၶျၢင်ႉႁဵတ်းၼႃႈတႃ ႁဵတ်းႁၢင်ႈၼၼ်ႉၼႃႇၼေႃႈ ၶဝ်ၼႆႉၵေႃႈ လႆႈမႃးလၢတ်ႈၼႄတီႈၽူႈသိုဝ်ႇၶၢဝ်ႇၶဝ်ၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ ပဵၼ်ၵူၼ်းတီႈႁပ်ႉႁဵတ်းပၼ်ႁၢင်ႈၸဝ်ႈသၢဝ် ႁဵတ်းၸိူင်ႉၼႆၼႃႇ။ မီးယူႇဝၼ်းၼိုင်ႈၶႃႈ ၶုၼ်ၽလွႆႉၼႆႉၼေႃႈ ၵေႃႈပဵၼ်ၸဝ်ႈသၢဝ်ၵေႃႉၼႆႉယဝ်ႉၶႃႈၼႃႇ။ ၶဝ်ၼႆႉၵေႃႈ လႆႈၸွင်းၶိဝ်းဢဝ်တူဝ်ၵိင်ႇဝႆႉလူင်ႈၼႃႈ ၸဵမ်မိူဝ်ႈလိူၼ်ထူၼ်ႈ 3 ပူၼ်ႉမႃးယဝ်ႉၶႃႈၼေႃႈ ဝႃႈ ၶဝ်တေႁဵတ်းပွႆးပၢင်ၶႅၵ်ႇၼႃႇ ပေႃးဝၼ်းပွႆးပၢင်ၶႅၵ်ႇၼႆ ႁဵတ်းပၼ်ႁၢင်ႈၽွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈၸွင်းၶိဝ်းဝႆႉ ႁဵတ်းၼႆယဝ်ႉလႄႈ ဝၼ်းတီႈၶဝ်ႁဵတ်းႁၢင်ႈပၼ်ၵၼ်တႄႉၵေႃႈ ပဵၼ်ဝၼ်းထီႉ 31 လိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈတႄႇမၼ်းၼႆႉ တၢင်းၾၢႆႇၸဝ်ႈသၢဝ်ပိူၼ်ႈၵေႃႈ လႆႈသူင်ႇၽၢင်ႁၢင်ႈၼႃႈတႃမႃးၼႄယူႇဢႃႈၼေႃႈ ဝႃႈ ၼႃႈတႃတႄႉၵေႃႈ ပဵၼ်မိူၼ်ၼႆၼႃႇၼႆ ၶဝ်ၵေႃႈဝူၼ်ႉယူႇယဝ်ႉဝႃႈ ဢူဝ်း လႅပ်ႈတေယၢပ်ႇယူႇၼႆ ႁဵတ်းၼႆၶႃႈ။ ၵူၺ်းၵႃႈ ၶဝ်ၵေႃႈၶတ်းၸႂ် ႁဵတ်းႁၢင်ႈႁႅၼ်းၼၼ်ႉၼႃႇၼေႃႈ ႁႃလၢႆးတၢင်းထႅၵ်ႉၼိၵ်ႉ တေႁၢင်ႈၶိူင်ႈၸိူင်ႉႁိုဝ် ၼင်ႇႁိုဝ်သမ်ႉပေႃးတေပိၵ်ႉလႆႈ ႁွႆးမၢႆႁွႆးႁၢင်ႈ ဢၼ်မီး တီႈၼႃႈ ဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃးဝၼ်းထီႉ 31 ၼၼ်ႉၼႆ ၶဝ်ၵေႃႈ တႄႇႁဵတ်းႁၢင်ႈပၼ်ၵၼ်ၼႆ ၸဵမ်မိူဝ်ႈၶၢဝ်းယၢမ်းၵၢင်ၼႂ်ၸဝ်ႉ 2 မူင်းၶႃႈၼေႃႈ၊ 2 မူင်းၵၢင်ၼႂ် တေႃႇထိုင် 6 မူင်းၼႆၶႃႈဢေႃႈ။ ၶဝ်ၼႆႉၵေႃႈ ဢဝ်ၶၢဝ်းယၢမ်းၸဝ်ႉလိူဝ်သေ ဢၼ်တႅင်ႇယူဝ်းယူဝ်းၼႆႉ 1 ၸူဝ်ႈမူင်း ႁဵတ်းၸိူင်ႉၼႆၶႃႈၼႃ။ ၵမ်းၼႆႉ ဝၢႆးလင်သေ ႁၢင်ႈၶိူင်ႈယဝ်ႉယဝ်ႉၼႆၵေႃႈ ဢၼ်ပဵၼ်ၸဝ်ႈသၢဝ် ယၢတ်ႈပီႈၼွင်ႉ ၶႅၵ်ႇတီႈမႃးၼႂ်းပၢင်ပွႆးၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ယွင်ႈဢၢမ်းဝႃႈ ၸၢင်ႈႁဵတ်းႁၢင်ႈၼႆႉ ၵတ်ႉၶႅၼ်ႇတႄႉတႄႉ ယဝ်ႉၵေႃႈ မေႃႁၢင်ႈၶိူင်ႈၼႃႇၼေႃႈ ႁၢင်ႈၶိူင်ႈဢွၵ်ႇမႃးလႆႈႁၢင်ႈလီၼႃႇၼႆၶႃႈ။ ၵေႃႈႁဵတ်းႁႂ်ႈဢၼ်ပဵၼ်ၵူၼ်းႁဵတ်းႁၢင်ႈ ႁပ်ႉႁဵတ်းႁၢင်ႈၼႆႉၵေႃႈ ၽူမ်ႇၸႂ်တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၼေႃႈ။ တေလႆႈဝႃႈပဵၼ်ၸဝ်ႈသၢဝ်တီႈဢၼ်ႁၢင်ႈၶိူင်ႈၼႃႈယၢပ်ႇတီႈသုတ်း ၼႂ်းႁွပ်ႈ 9 ပီၵေႃႈဝႃႈလႆႈ တင်ႈတႄႇႁပ်ႉႁဵတ်းႁၢင်ႈမႅင်ႇပၼ်ပိူၼ်ႈမႃးၼႆႉ ႁဵတ်းၸိူင်ႉၼႆဢေႃႈ။ ၶဝ်ၼႆႉၵေႃႈပဵၼ်ဢၼ်ၸူမ်းသိူဝ်းသေၵေႃႈ တေပူၵ်းပွင်ၼမ်ႉၵတ်ႉၶဝ်ၵႂႃႇ တိၵ်းတိၵ်းဝႃႈ ႁဵတ်းၸိူင်ႉၼႆၶႃႈ။ ဝၢႆးလင်သေ လွင်ႈၼႆႉပိုၼ်ၽႄႈၵႂႃႇယဝ်ႉၼႆၵေႃႈ မီးၵူၼ်းမႃးတူၺ်းၼႆႉ ဢူဝ်ႈ ၼမ်တႄႉၼမ်ဝႃႈ ယဝ်ႉၵေႃႈ ၵူၼ်းၶဝ်ႈမႃး ၾေႃးလူဝ်း တိတ်းတၢမ်းၶွင်ႉၶဝ်ၼႆႉ တိူဝ်းၼမ်မႃးတႄႉတႄႉဝႃႈဝႃႈသေၵေႃႈ မီးလုၵ်ႈၵႃႉတၢင်ႇတီႈတၢင်ႇတၢင်းၼႆႉ ၵပ်းသိုပ်ႇမႃး ဝႃႈၽႂ်ၽႂ်ၵေႃႈ ၶႂ်ႈႁဵတ်းႁၢင်ႈဝႃႈသင်ဝႃႈ ႁဵတ်းၸိူင်ႉၼႆ တင်းၼမ်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈလၢတ်ႈဝႃႈ ယိၼ်းလီ ယဝ်ႉၵေႃႈယိၼ်းၸူမ်းတႄႉတႄႉ တွၼ်ႈတႃႇၵႃႈၶၼ်ႁဵတ်းႁၢင်ႈတႄႉ ၶဝ်ၵေႃႈတေဢမ်ႇၶိုၼ်ႈ တေမိူၼ်ၵႂႃႇမိူၼ်ၵဝ်ႇ ႁဵတ်းၸိူင်ႉၼၼ်ၵူၺ်းၼႆၶႃႈ။ ယဝ်ႉလႄႈ ၶဝ်ၼႆႉၵေႃႈ ပိုတ်ႇႁပ်ႉ တေပိုတ်ႇႁပ်ႉ ပိူဝ်ႈတႃႇႁၢင်ႈၶိူင်ႈပၼ်ၵူၼ်းပတ်းပိုၼ်ႉတူဝ်ႈမိူင်း တီႈလႂ်လူဝ်ႇ တီႈလႂ်သူၼ်ၸႂ်ၵေႃႈ တိတ်းတေႃႇမႃးလႆႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈ ပဵၼ်ယုမ်ႇယမ်ဝႃႈ တေၸၢင်ႈပဵၼ်တွၼ်ႈသွၼ်ပၼ် တွၼ်ႈတႃႇၵူၼ်းတင်းၼမ်ယူႇၼႆၶႃႈၼႃ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၶၢဝ်ႇငၢဝ်းႁူဝ်ၼႆႉၼႆႉ မၼ်းပၼ်တွၼ်ႈသွၼ်ႁဝ်းၶႃႈၸိူင်ႉႁိုဝ်ၼႆၼေႃႈ။ ၶေႃႈထီႉၼိုင်ႈၼႆႉ ပေႃးဝႃႈႁဝ်းၶႃႈႁဵတ်းသင်သေဢမ်ႇဝႃႈၶႃႈၼေႃႈ ဢမ်ႇဝႃႈႁဝ်းၶႃႈတေပဵၼ်ၵူၼ်းႁပ်ႉႁၢင်ႈၶိူင်ႈပၼ်ပိူၼ်ႈႁႃႉ ႁပ်ႉႁဵတ်းၶဝ်ႈၽၵ်းမႅင်ႇပိူၼ်ႈႁႃႉ ႁပ်ႉႁဵတ်းသိူဝ်ႈၽႃႈသိူဝ်ႈၶူဝ်းမႅင်ႇပိူၼ်ႈႁႃႉ ဢမ်ႇၼၼ်ၵေႃႈ ႁပ်ႉၶပ်းၶိုင်ဢီႈသင်ၵေႃႈယဝ်ႉၶႃႈ ဢၼ်ပဵၼ်ၵၢၼ်တွၼ်ႈတႃႇၵူၼ်းတင်းၼမ်ၼႆႉၶႃႈၼႃ။ မိူဝ်ႈတႄႇတႄႇ ၸဵမ်မိူဝ်ႈတႄႇတႄႇမၼ်း ပေႃးဝႃႈႁဝ်းၶႃႈႁဵတ်းလီလီ ႁဝ်းၶႃႈတင်ႈၸႂ်တင်ႈၶေႃး ႁဵတ်းတႄႉႁဵတ်းဝႃႈၼႆ သဵၼ်ႈတၢင်းတႃႇတေၶိုၼ်ႈယႂ်ႇၼႆႉ မၼ်းၵေႃႈၸၢင်ႈမႃးၸူးႁဝ်းၶႃႈလႆႈငၢႆႈ ႁဵတ်းၼႆၶႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းသူင်ႇၶၢဝ်ႇဢၼ်ၼႆႉ ပၼ်ၼွင်ႉၼွင်ႉႁဝ်း ပီႈပီႈႁဝ်း ၵူၼ်းၼုမ်ႇသႅၼ်းႁုၼ်ႈမႂ်ႇၶႃႈၼေႃႈ။ ဢထိၵမၼ်း မိူဝ်ႈဝႃႈႁဝ်းၶႃႈတေႁဵတ်းသင်ၼႆၵေႃႈ ႁဵတ်းလီလီ ႁဵတ်းၶႅမ်ႉၶႅမ်ႉၶႃႈၼေႃႈ။ ၼႃႈၵၢၼ်ၼႆႉ မၼ်းတေၸၢင်ႈၶိုၼ်ႈယႂ်ႇမႃးၼႆၶႃႈ။ ဢၼ်ၼႆႉ ဢမ်ႇဝႃႈပိူၼ်ႈဝႃႈၽႂ်ၶႃႈၼႃ ပေႃးဝႃႈႁဝ်းၶႃႈၵႂႃႇႁဵတ်းသင်သေမဵဝ်းမဵဝ်းၼႆၼေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆၶႃႈ ႁဝ်းၵႂႃႇၵႅတ်းၶူၼ်ႁူဝ်တီႈသႅင်ႇဢၼ်ၼႆႉ ပေႃးဝႃႈမၼ်းလီၼႆၶႃႈၼႆၵေႃႈ တေၼႄႉၼမ်းပိူၼ်ႈၵႂႃႇတိၵ်းတိၵ်းၼႃ။ ပေႃးဝႃႈၼႄႉၼမ်းပိူၼ်ႈၵႂႃႇ ဢူဝ်ႈ သႅင်ႇတီႈၼႆႈမၼ်းလီမၼ်းၶႅမ်ႉၼႃႇၶႃႈၼႆၵေႃႈ ၵူၼ်းၵေႃႈတေတိူဝ်းႁူႉၸၵ်းမႃး ၵူၼ်းၵေႃႈတေၵိုၼ်းမႃး ႁဵတ်းၼႆၼၼ်ႉၶႃႈၼႃ မၼ်းလီၼႃႇၼႆၶႃႈၼေႃႈ။ မၢင်ၵေႃႉၼႆႉ မၢင်ၵေႃႉၶႃႈၼေႃႈ ပေႃးဝႃႈႁပ်ႉႁဵတ်းသင်သေမဵဝ်းမဵဝ်းၼႆ တူၺ်းႁၼ်ငိုၼ်းမဵဝ်းလဵဝ်ၵူၺ်း ယဝ်ႉၵေႃႈ ဢမ်ႇပေႃးႁဵတ်းပၼ်တႄႉတႄႉတေႃးတေႃး ႁဵတ်းၼႆၼႃ ၸႂ်ႈယူႇၼေႃႈ ၵေႃႈတေလႆႈငိုၼ်းၼႆ ၵူၺ်းၵႃႈဝႃႈ မၼ်းတေၸၢင်ႈလႆႈပွၵ်ႈၼိုင်ႈၵူၺ်း ပေႃးဝႃႈဢမ်ႇႁဵတ်းမႅင်ႇပိူၼ်ႈလီလီၼႆ တႃႇပိူၼ်ႈတေႁတ်းၵႂႃႇၼႄႉၼမ်းပၼ်ၵူၼ်းထႅင်ႈ တၢင်ႇၵေႃႉတၢင်ႇၵူၼ်းၼႆ မၼ်းၵေႃႈဢမ်ႇမီးယဝ်ႉ ႁဵတ်းၼႆၼၼ်ႉၶႃႈၼႃ။ မၼ်းတေမီး ၶႃႈယုမ်ႇယမ်ဝႃႈ ပီႈၼွင်ႉၶႃႈ မၢင်ၵေႃႉတေယၢမ်ႈမီးတူဝ်ထူပ်းၶႃႈၼႃ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ၵႂႃႇၸၢင်ႈပိူၼ်ႈႁဵတ်းသုမ်ႉၼႆလႄႈၼေႃႈ တူဝ်ယၢင်ႇမၼ်းၼေႃႈ သုမ်ႉ မိူဝ်ႈတႄႇမၼ်းတႄႉၵေႃႈ တူၵ်းလူင်းၵၼ်ဢဝ်ဝႃႈ ဝႃႈတေႁဵတ်းသုမ်ႉမွၵ်ႈၵႃႈၼႆႉ ဝႃႈၵႃႈဢၼ်ၼႆႉဢၼ်ၼႆႉၼႆ ၵေႃႈပၼ်ၵႂႃႇမူတ်းယဝ်ႉဝႃႈ ႁဵတ်းၼႆ။ ၵူၺ်းၵႃႈ ၵူၼ်းဢၼ်တေႁပ်ႉႁဵတ်းသုမ်ႉၼႆႉ ၶဝ်ၵေႃႈဝူၼ်ႉဝႃႈ ၶဝ်လႆႈတိုဝ်ႉတၢင်း လႆႈႁပ်ႉႁဵတ်းသုမ်ႉယဝ်ႉ ၼင်ႇႁိုဝ်တေလႆႈငိုၼ်းၼၼ်ႉ ၶဝ်ၵေႃႈၵမ်ႉဝႃႈ လူဝ်ႇသိုဝ်ႉထႅင်ႈၸိူင်ႉၼႆဢေႃႈ လူဝ်ႇဢၼ်ၼႆႉထႅင်ႈဢေႃႈ လူဝ်ႇဢၼ်ၼႆႉထႅင်ႈဢေႃႈ ႁဵတ်းၵေႃႈဢမ်ႇတႅၼ်းတေႃး ႁဵတ်းၵေႃႈဢမ်ႇယႅမ်ႉဝႆႉ ပေႃးမိူဝ်ႈတႄႇမၼ်းၼႆႉတႄႉၵေႃႈ ပၼ်ၶေႃႈမၼ်ႈၵႅၼ်ႇၵၼ်ဝႃႈ တေႁဵတ်းတႃႇၶၢဝ်းတၢင်း 30 ဝၼ်း ၵူၺ်းၼႃႇဝႃႈ ၶၢဝ်းတၢင်း 30 ဝၼ်းယဝ်ႉ ႁဵတ်းၵေႃႈဢမ်ႇယဝ်ႉ ၵမ်ႉဝႃႈ လူဝ်ႇဢၼ်ၼႆႉထႅင်ႈ လူဝ်ႇဢၼ်ၼႆႉထႅင်ႈ တူၵ်းလူင်းၵၼ်ယဝ်ႉ ယဝ်ႉၵေႃႈ ဢမ်ႇႁဵတ်းၸွမ်းၼင်ႇၶေႃႈတူၵ်းလူင်း ယွၼ်းငိုၼ်းထႅင်ႈ ယွၼ်းငိုၼ်းထႅင်ႈယူႇတိၵ်းတိၵ်း။ မၢင်ၵေႃႉ မၢင်ပွၵ်ႈမၢင်လႂ်ၼႆႉ ၵူၼ်းတီႈဢၼ်ႁပ်ႉႁဵတ်းသုမ်ႉၼၼ်ႉ ၶဝ်ၵေႃႈတေဝူၼ်ႉဝႃႈ မိူဝ်ႈလဵဝ်ၼႆႉ မီးၵူၼ်းမႃးၸၢင်ႈႁဝ်းႁဵတ်းသုမ်ႉယဝ်ႉ ႁဝ်းၵေႃႈလူဝ်ႇဢဝ်တိုဝ်ႉတၢင်းၼႆႉ ႁဝ်းၵေႃႈယွၼ်းငိုၼ်းၶဝ်ၼမ်ၼမ် မၼ်းပဵၼ်တိုဝ်ႉတၢင်းလီတွၼ်ႈတႃႇႁဝ်းယဝ်ႉ။ မၢင်ၵေႃႉတေဝူၼ်ႉႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ပေႃးဝႃႈဝူၼ်ႉႁဵတ်းၸိူင်ႉၼၼ်ၼႆ ၸႂ်ႈယူႇၼေႃႈ ၵေႃႈတေလႆႈငိုၼ်းထႅင်ႈ ၵူၺ်းၼႃႇဝႃႈ မၼ်းတေၸၢင်ႈပဵၼ်တိုဝ်ႉတၢင်းပွၵ်ႈလဵဝ်ၵူၺ်း။ ၵူၼ်းတီႈဢၼ်မႃးၸၢင်ႈႁဵတ်းသုမ်ႉၼႆႉ ပိူၼ်ႈၵေႃႈတေၸၢင်ႈပွၵ်ႈလဵဝ်ၵူၺ်း ပိူၼ်ႈၵေႃႈတေဢမ်ႇၼႄႉၼမ်းပၼ်ပိူၼ်ႈထႅင်ႈယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈ မိူၼ်ၸိူင်ႉၼင်ႇဝႃႈ ႁပ်ႉႁဵတ်းသုမ်ႉၶႃႈၼေႃႈ တူၵ်းလူင်းၵၼ်ဝႃႈ တေႁဵတ်းပၼ်ႁႂ်ႈယဝ်ႉ ၽၢႆႇၼႂ်း 30 ဝၼ်း ၵႃႈၶၼ်မၼ်းမွၵ်ႈၵႃႈၼႆႉၵႃႈၼႆႉၼႆ ပေႃးဝႃႈၵူၼ်းတီႈႁပ်ႉႁဵတ်းၼၼ်ႉ ႁဵတ်းႁႂ်ႈယဝ်ႉၵွၼ်ႇ ၽၢႆႇၼႂ်း 30 ဝၼ်းတႄႉ ယဝ်ႉၵေႃႈ ငိုၼ်းၵေႃႈ ဢမ်ႇယွၼ်းၽိူမ်ႉထႅင်ႈ သေၵေႃႈ ႁဵတ်းတႅတ်ႈႁဵတ်းတေႃး ႁဵတ်းလီႁဵတ်းၶႅမ်ႉ ပေႃးဝႃႈၼႆၸိုင် ၵူၼ်းတီႈဢၼ်ပိူၼ်ႈၸၢင်ႈႁဵတ်းၼၼ်ႉ ပိူၼ်ႈၵေႃႈၸူမ်း ပိူၼ်ႈၵေႃႈသိူဝ်း ပိူၼ်ႈၵေႃႈထၢႆႇၼႄ လၢတ်ႈၼႄ လၢတ်ႈၼႄ ဢူၺ်းၵေႃႉဢူၺ်းသေၼႆ မၼ်းတေၸၢင်ႈမီးမႃး ၵူၼ်းတီႈမႃးၸၢင်ႈႁဵတ်းသုမ်ႉၼႆႉ တင်းၼမ်တင်းလၢႆယူႇယဝ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈႁဵတ်းတၢင်းသၢင်ႈၼႆႉၵေႃႈ လမ်ႇလွင်ႈၼႃႇၼႆၶႃႈၼေႃႈ ပီႈၼွင်ႉၶႃႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈသျႄးၵႂႃႇၶႃႈၼႃႇ။ တွၼ်ႈတႃႇၶႃႈၼႆႉၶႃႈၵေႃႈ ဝူၼ်ႉဝႃႈ ၶႃႈၵေႃႈလႆႈတွၼ်ႈသွၼ်တီႈၶႃႈႁူဝ်ၼႆႉမိူၼ်ၵၼ်ၼႆၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။